ၼႃးၼႆႉ ႁၢမ်းသဵင်ႈမူတ်းၼႆၵေႃႈ ႁဵတ်းႁႂ်ႈယိူဝ်ႈၼႆႉၼႃၵေႃႈ တႄႉဝႃႈ ၼမ်ႉမႃးၶိုၼ်ႈမၼ်းၼမ်ၶႃႈၼႃႇ။ ပေႃးဝႃႈ ၼမ်ႉၶိုၼ်ႈၼမ်မွၵ်ႈၼႆႉၼႆ ႁိူဝ်းၼႆႉ တိုၼ်းဝႃႈ တေၵႂႃႇဢမ်ႇလႆႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းၽူၵ်ႇၶဝ်ႈလႃႈ ၼႂ်းထုင်ႉပူင်းပီႇၼႆႉ ယွၼ်ႉၼမ်ႉၶိုၼ်ႈၼႂ်းၼႃးလႄႈ ၸဝ်ႈၼႃးၶဝ် လႆႈလူႉသုမ်းၶဝ်ႈၼႂ်းၼႃး ၼပ်ႉႁူဝ်ပၢၵ်ႇဢေႇၶိူဝ်ႇ။ ပၼ်ႁႃလႆႈလူႉသုမ်းၼႆႉ ယွၼ်ႉၼမ်ႉထူမ်ႈတူၼ်ႈၶဝ်ႈသေ တူၼ်ႈၶဝ်ႈၼဝ်ႈ ထႅင်ႈၾၢႆႇၼိုင်ႈ ယွၼ်ႉပႃႁွႆၸိူဝ်းၼႆႉ မႃးၵိၼ်ႁၢၵ်ႈတူၼ်ႈၶဝ်ႈလႄႈ ၶဝ်ႈၼဝ်ႈပႃးၼႆၶႃႈ။ ၽွၼ်းသမ်ႉမႃးတူၵ်းႁႂ်ႈမိူဝ်ႈၽွင်းၼႂ်းလိူၼ်ၼႆႉ လိူၼ်ပူၼ်ႉၼႆႉ လိူၼ်ႁႆႈၼႃးၼႆႉၶႃႈၼႃႇ ၼမ်ႉမႃးၶိုၼ်ႈပႅတ်ႈႁေၵေႃႈ ၵမ်းၼႆႉႁဵတ်းႁႂ်ႈၼႃးဢၼ်သွမ်ႈဝႆႉယဝ်ႉၼႆႉၼႆႉ မၢင်ၸိူဝ်းၵေႃႈသွမ်ႈဝႆႉယဝ်ႉ မၼ်းပႆႇတၼ်းၸပ်း ပႆႇတၼ်းယၢင်ႇႁၢၵ်ႈမၼ်းႁေၵေႃႈ ၼမ်ႉမႃးထူမ်ႈႁေၵေႃႈ ဢဝ်တူၼ်ႈမၼ်းၼဝ်ႈႁဵတ်းၼႆၶႃႈၼႃႇ။ ၼမ်ႉၼႆႉ ၽီၼႆႉ ၽီၼမ်ႉယဝ်ႉၵေႃႈ မၼ်းတေပဵၼ်ၽီဢၼ်ပႃသမ်ႉ မဵဝ်းပႃၵိၼ်ယိူဝ်ႈၸိူင်ႉၼၼ်ၼေႃႈ၊ ပႃပိူၼ်ႈလဵင်ႉၼၼ်ႉၼေႃႈ၊ ၵွႆဢၼ်လႅင်ၵေႃႈ ၵိၼ်ၼၼ်ႉၼႃႇ။ ဢေႃႈ ပေႃးဝႃႈ တွင်ႈၵိၼ်ယူႇၼႆ ဢေႇၵႃႉ 100 ၸေႃႇ ၵေႃႈမႃး ဢတုင်ႉတေႃႇဢုပ်ႇသူႈၼႆႉ မၼ်းတေပဵၼ် သူႈၼႆႉ မၼ်းတေယွမ်းမွၵ်ႈ 200-300 ၸိူင်ႉၼၼ်ၼႃႇ ၶဝ်ဝႃႈ ပေႃးမႃးထူမ်ႈၵၼ်ၵေႃႈ မၼ်းတေမႃးႁႃႁူၵ်းႁဵင်မၼ်းၵေႃႈ။ ၸဝ်ႈၼႃးၼႂ်းထုင်ႉပူင်းၶဝ် ၵူႈပီလႆႈလူင်းတိုၼ်းလၢင်းသွမ်ႈၼႃး 1 ဢေႇၶိူဝ်ႇၼႆႉ 500,000 ထိုင် 700,000၊ ယၢမ်းလဵဝ်လႆႈပၼ်ထိုင် 1,000,000 ယဝ်ႉ။ ၽွင်းယၢမ်းတေႃႈလဵဝ်ၼႆႉ ၶၼ်ငိုၼ်းမၢၼ်ႈတူၵ်း ၶၼ်ၵုၼ်ႇၶိုၼ်ႈလႄႈ ၽွင်းၵႂႃႇၶၢႆၶဝ်ႈၼႃးၵေႃႈ ဢမ်ႇမီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ မိူဝ်ႈပီ 2023 24 ၼၼ်ႉတႄႉၵေႃႈ 1 ဢေႇၵႃႉၼိုင်ႈၼႆႉ မၼ်းတေမီး 500,000 ဝႆႉ။ ၵေႃႈမႃးၵေႃႈ ထိုင် 2024 25 ၼႆႉ ဢၼ်ပူၼ်ႉၵႂႃႇၼၼ်ႉ မၼ်းမီးၶိုၼ်ႈမႃး 700,000 ၼၼ်ႉၼႃႇၼႃႇ။ ၵေႃႈမႃး ပေႃးထိုင်ၼႂ်းပီၼႆႉ သမ်ႉၼိုင်ႈၶိုၼ်ႈမႃးတိၵ်းတိၵ်းဢႃႈ။ ၽၢၵ်ႇဝႆႉပီၼႆႉတႄႉ 1 ဢေႇၵႃႉၼႆႉ မၼ်းယွမ်း 1,000,000 ၼၼ်ႉၼႃႇၼႃႇ။ ၼမ်ႉတွၼ်ႈမၼ်းမီး မၼ်းတိုၼ်းလႆႈဢလၢင်းမၼ်းၵူၺ်း သင်ပဵၼ်သုမ်းၵႂႃႇၼႆ ၼိုင်ႈၵၼ်ၼႆႉၼႃႇ ၼၼ်ႉၼႃႇၼႃႇ။ မၼ်းတေမီး 160 ၵူၺ်း။ ဢၼ်ၵူၼ်းႁဵတ်းၼႆႉ မၼ်းတေႁၢမ်းၵႂႃႇၼႆႉ 140 ဢႃႈ။ ၶွင်ဢၼ်ဢွၵ်ႇၼႂ်းဝဵင်းၼႆႉ သမ်ႉၵႃႈၼႃႇၼႃႇ မၼ်းၼိုင်ႈ ၶွင်ဢၼ်ဢွၵ်ႇၸွမ်းဝၢၼ်ႈၼွၵ်ႈႁဝ်း ဢၼ်လႆႈပုၵ်ႇလႆႈသွမ်ႈ ယၢပ်ႇယၢပ်ႇယဵၼ်ယဵၼ် သမ်ႉလႆႈတႄႇဢလၢင်းၼမ် ႁဵတ်းၼမ် ႁႂ်ႈလႆႈၸၢင်ႈပိူၼ်ႈ ႁႂ်ႈၵႃႈဝၼ်းၵေႃႈ ဢမ်ႇငၢႆႈၶႃႈ။ မိူၼ်ၸိူင်ႉမိူဝ်ႈလဵဝ် မိူၼ်ၼင်ႇပီၼႆႉ ပီၵၢႆပီၼႆႉမႃးၼႆႉၶႃႈၼႃႇ ၵူၼ်းသွမ်ႈၼႃးၶႃႈ။ ဢၼ်သွမ်ႈၼႃးၼႆႉ ၼိုင်ႈၵေႃႉၼႆႉ 1 ဝၼ်းၼႆႉ ပၼ် 15,000 ႁဵတ်းၼႆဢေႃႈ။ ၵေႃႈထိုင်ဝၢႆးၼႆႉမႃး သမ်ႉပဵၼ် 20,000 မၢင်တီႈၵေႃႈ သမ်ႉပဵၼ် 30,000 ၼႆ ၸိူင်ႉၼႆၵေႃႈမီးၼၼ်ႉၶႃႈၼႃႇ။ ၼႂ်းထုင်ႉပူင်းၼႆႉ ယွၼ်ႉပၼ်ႁႃၼမ်ႉထူမ်ႈၼႃးသေ ၸဝ်ႈၼႃးလႆႈၵိုတ်းယင်ႉၵၢၼ်ႁဵတ်းၼႃးၼႆႉ ယၢမ်းလဵဝ်မီးၵႂႃႇ 140% ယဝ်ႉ။ ပေႃးတူၺ်းဢၼ်ၺႃးၼမ်ႉထူမ်ႈၼမ်သေပိူၼ်ႈပီၼႆႉ ပဵၼ်ၼႂ်းဢိူင်ႇၼႃးႁီး ဢိူင်ႇဢတူင်းတေႃႇလႄႈ ၾၢႆႇတူၵ်းၼမ်ႉတၢမ်ၽၢၵ်ႇၼႂ်းပူင်းၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၶဝ်တႄႉ မုင်ႈမွင်းႁႂ်ႈၾၢႆႇၽူႈမီးပုၼ်ႈၽွၼ်းၶဝ် မႃးၸွႆႈၵႄႈပၼ်ႁႃပၼ်ၵူၼ်းမိူင်းၼႆၶႃႈ။ ဢဝ်ပွႆႇႁႂ်ႈသုမ်းၸိူင်ႉၼႆဝႆႉၶႃႈ ႁႅင်းမၼ်းၸၢင်ႈၵႄႈၶႃႈၼႃႇ မၼ်းၸၢင်ႈၵႄႈ မၼ်းပၢဝ်ႇ မၼ်းၸၢင်ႈလိုပ်ႈၶႃႈ မၼ်းထူမ်ႈ ပေႃးထူမ်ႈ မၼ်းထူမ်ႈတင်းတူင်ႈ တင်းၶူးၶႃႈၼႃႇ။ ဢေႃႈ ဢၼ်ၸိူဝ်းဢွၵ်ႇၶဝ်ႈမႃးၶိုၼ်းၼႆႉ တူၼ်ႈမၼ်းတေယႂ်ႇၶိုၼ်ႈမႃးၶိုၼ်း ၸိူင်ႉၼႆၵေႃႈမီးယူႇၶႃႈ။ ၵူၺ်းၵႃႈ မီးသေတႃႉ မၼ်းၵိုင်ႇတင်းဢၼ်ႁဝ်းၶႃႈတေၵႂႃႇပၢတ်ႇဢဝ်ၼၼ်ႉၶႃႈၼႃႇ။ မၼ်းယုပ်ႈယွမ်းလွင်ႈဢဝ်ပုၼ်ႈၽွၼ်းၼႂ်းၵူၼ်းမိူင်းၼၼ်ႉၼႃႇ ဢသူဝ်းယႃႉဝုၼ်ႇထၢၼ်ႈ ဢၼ်ပုၼ်ႈၽွၼ်းၵေႃႈတေႁဵတ်းပၢၼ်ၼၼ်ႉၼၼ်ႉသမ်ႉ မၼ်းၵေႃႈၵဵဝ်ႇတီႈလူင်ၵွင်ႈၸိုင်ႈ မၼ်းၵေႃႈၵဵဝ်ႇတီႈဢသူဝ်းယႃႉၼၼ်ႉၼႃႇၼေႃႈ။ ပီႈၼႆႉၵေႃႈ မၼ်းလူဝ်ႇၵမ်ႉယၢၼ်လွၼ်ႉ ၶိုၼ်ႈႁူင်းႁဵၼ်းတႃႇၾၢႆႇ ၵမ်းမႂ်ႇ ပေႃးမၼ်းၼႆႉ မၼ်းၼႆႉ ပေႃးမၼ်းမီးၵူၼ်းထဝ်ႈၵူၼ်းပဵၼ်ၵေႃႈ ၾၢႆႇယူႇလီၵေႃႈ မၼ်းယၢပ်ႇၼေႃႈ။ ဢၼ်လႆႈၼႆႉ သမ်ႉပဵၼ်ၶဝ်ႈမဵဝ်းလဵဝ်ၼၼ်ႉၼႃႇၼေႃႈ။ သင်ပဵၼ်ဝႃႈ သုမ်းယၢင်ႇထႅင်ႈၼႆတႄႉ လိူဝ်သေဝႃႈ တၢင်းမုင်ႈမွင်းၵူၼ်းမိူင်းၼႆႉ မၼ်းလပ်းသိင်ႇဝႆႉၼၼ်ႉၼႃႇၼေႃႈ၊ မၼ်းဢမ်ႇႁၼ်တၢင်းၼၼ်ႉၼႃႇၼေႃႈ။